ၵၢပ်ႈမိူဝ်ႈလဵဝ် ပဵၼ်ယုၵ်ႉတီႇၵျီႇတေႃႇ လုၵ်ႈဢွၼ်ႇတိတ်းၵဵမ်း လုၵ်ႈဢွၼ်ႇတိုၼ်ႇလႃႈ လုၵ်ႈဢွၼ်ႇလိူၵ်ႈၵိၼ် ၵိၼ်ၽၵ်းသင်ၵေႃႈဢမ်ႇမေႃ လုၵ်ႈဢွၼ်ႇၵၢၼ်ႉတေႃႇတူင်ႇဝူင်းၵူၼ်း။ ဢၼ်ၼႆႉပဵၼ်ပၼ်ႁႃလုၵ်ႈဢွၼ်ႇၼႃႇ ပဵၼ်ပၼ်ႁႃၽူႈယႂ်ႇၵူၼ်းလူင်။ ပီႈၼွင်ႉၶဝ်ၶႃႈ မိူဝ်ႈၼႆႉ ၶႃႈတေဢဝ်ၶလိပ်ႉ ၵၢၼ်လုမ်းလႃးလုၵ်ႈၼႃႇ ၼႅဝ်းတၢင်းၶွင်ၽြႃးပဵၼ်ၸဝ်ႈ။ ၵၢၼ်ႁဝ်းမီးလုၵ်ႈ ဝႃႈလုၵ်ႈတႆးၵေႃႉၵေႃႈလီ လုၵ်ႈႁဝ်းၵေႃႈလီၼႆႉ ၸွႆႈသျႄးၶလိပ်ႉၼႆႉဢွၵ်ႇၵႂႃႇ ႁႂ်ႈတႆးၵေႃႉႁဝ်းၵေႃႈလီ ႁႂ်ႈပေႃးလႆႈဢဝ်ၶလိပ်ႉဢၼ်ၼႆႉၵႂႃႇသွၼ် ႁႂ်ႈၶဝ်ပေႃးဝူၼ်ႉလႆႈၼႆၶႃႈၼေႃႈ။ ၵွပ်ႈဝႃႈ ယုၵ်ႉၵၢပ်ႈမိူဝ်ႈလဵဝ် ပဵၼ်ယုၵ်ႉတီႇၵျီႇတေႃႇ လုၵ်ႈဢွၼ်ႇတိတ်းၵဵမ်း လုၵ်ႈဢွၼ်ႇတိုၼ်ႇလႃႈ လုၵ်ႈဢွၼ်ႇလိူၵ်ႈၵိၼ် ၵိၼ်ၽၵ်းသင်ၵေႃႈဢမ်ႇမေႃ လုၵ်ႈဢွၼ်ႇၵၢၼ်ႉတေႃႇတူင်ႇဝူင်းၵူၼ်း။ ဢၼ်ၼႆႉပဵၼ်ပၼ်ႁႃလုၵ်ႈဢွၼ်ႇၼႃႇ ပဵၼ်ပၼ်ႁႃၽူႈယႂ်ႇၵူၼ်းလူင်။ လီဝူၼ်ႉတႄႉတႄႉၶႃႈၼေႃႈ။ ပေႃးဝႃႈၽႂ်ပဵၼ်ၽႂ်ထူပ်းယူႇၼႆ ႁႂ်ႈၶိုၼ်းႁူၼ်လင်ပွၵ်ႈမႃးၼႃႇ ယႃႇပေၸႂ်ႉငိုၼ်းလဵင်ႉလုၵ်ႈ ယႃႇပေႁႃငိုၼ်းႁႃၶမ်း။ ၵၢၼ်ႁၵ်ႉလုၵ်ႈၼၼ်ႉ ၽြႃးပဵၼ်ၸဝ်ႈႁႂ်ႈသွၼ်ဝႃႈၼႃႇ လူဝ်ႇလႆႈမီးတၢင်းဢဵၼ်းလူၶဝ် ၶေႃႈထူၼ်ႈၼိုင်ႈၶႃႈၼႃႇ။ သႃႇသၼႃႇၼႆႉ ဢမ်ႇဝႃႈပုတ်ႉ ဢမ်ႇဝႃႈၶရိတ်ႉ ဢမ်ႇဝႃႈၶရိတ်ႉယၢၼ်ႇၼႃႇ ဢမ်ႇဝႃႈဢိတ်ႉသလၢမ်ႇ ၵၢၼ်သွၼ်ႁႂ်ႈႁၵ်ႉၼႆႉ မၼ်းဢမ်ႇၸႂ်ႈၶႃႈၼႃႇ။ ၵၢၼ်ႁၵ်ႉၼႆႉ တေလႆႈမီးၶေႃႈထူၼ်ႈၼိုင်ႈ တေလႆႈဢဵၼ်းလူၶဝ် သူင်သၢၼ်ၶဝ်ၼႃႇ ၸွမ်းၼင်ႇၸႂ်ႁဝ်း ၶႂ်ႈလႆႈၶႂ်ႈပဵၼ်ၼႃႇ ၸွမ်းၼင်ႇၵႂၢမ်းၽြႃးပိူၼ်ႈဝႃႈ ၽြႃးပေႃႇရိသုတ်ႉထိၶုၼ်းၼႃႇ။ ဢၼ်ၼႆႉၵေႃႈ လူဝ်ႇၽၢၵ်ႇတွၼ်ႈ ၵၢၼ်ႁၵ်ႉလႄႈဢဵၼ်းလူၼၼ်ႉၼႃႇ ဢမ်ႇၸႂ်ႈဢဝ်ငိုၼ်းၼႃႇ လူဝ်ႇလႆႈသွၼ်ၶဝ် လူဝ်ႇလႆႈၶဵမ်ႈငူတ်ႈၶဝ် လူဝ်ႇလႆႈႁႂ်ႈၶဝ်မေႃႁဵတ်း မေႃယူႇ မေႃၵိၼ် ဢၼ်ၼႆႉ ၵၢၼ်ဢဵၼ်းလူၶႃႈ။ ပေႃးဝႃႈႁဵတ်းၽိတ်းႁဵတ်းထုၵ်ႇၼႃႇ လဵင်ႉလူလုမ်းလႃးပိူၼ်ႈ ပေႃးႁဝ်းဢမ်ႇႁဵတ်းၸိူင်ႉၼႆၼႆ မိူဝ်းၼႃႈမႃး လုၵ်ႈႁဝ်းတေပဵၼ်ၵူၼ်း ဢမ်ႇၸုၵ်းလႆႈ ဢမ်ႇၸုၵ်းမၼ်ႈလႆႈ ၼိူဝ်တူဝ်ၸဝ်ႈၵဝ်ႇ ၼႂ်းတူင်ႇဝူင်းၵူၼ်းၼႃႇ။ ၵၢၼ်ႁၵ်ႉလုၵ်ႈ ယႃႇပေၸႂ်ႉငိုၼ်း ထၢင်ႇဝႃႈဢဝ်ငိုၼ်း ႁႃငိုၼ်းႁႃၶမ်း ႁႂ်ႈလုၵ်ႈပႆႇလႆႈယူႇၵိၼ် လုၵ်ႈပဵၼ်ၵူၼ်းတိုၼ်ႇလႃႈ လုၵ်ႈႁဵတ်းသင်ဢမ်ႇလႆႈ လုၵ်ႈပဵၼ်ၵူၼ်းမီးၶႃမီးမိုဝ်း ႁဵတ်းၵေႃႈဢမ်ႇလႆႈ မီးဢႃႇၼႃႇ ပေႉၵိၼ်ဢူႈမႄႈ ဢၼ်ၼႆႉၽိတ်းယဝ်ႉၼႆၶႃႈၼေႃႈ။ ယဝ်ႉၵေႃႈ မီးမဵတ်ႉတႃႇ မီးမဵတ်ႉတႃႇၼၼ်ႉၼႃႇ ၽြႃးပဵၼ်ၸဝ်ႈဝႃႈ ၽြႃးမဵတ်ႉတႃႇထိၶုၼ်းၼႃႇ ပွင်ႇဝႃႈႁိုဝ်ၶႃႈၼႃႇ ၵၢၼ်ႁဝ်းဢဵၼ်းလူယဝ်ႉဢေႃႈ ႁဝ်းတေလႆႈၸွႆႈသွၼ်ၸွႆႈၸီႉၼႃႇ ယႃႇပေဢဝ်ငိုၼ်းလဵင်ႉလုၵ်ႈၼႃႇ ပေႃးဢဝ်ငိုၼ်းလဵင်ႉလုၵ်ႈၼႆ ၵွႆဢဝ်ၼႆၶႃႈၼႃႇ။ ယဝ်ႉၵေႃႈ ဢၼ်ထူၼ်ႈသၢမ် ပၺ်ႇၺႃႇထိၶုၼ်းၼႆၶႃႈ လူဝ်ႇလႆႈဢဝ်သၢမ်ၶေႃႈၼႆႉမႃးသွၼ် ပေႃးႁဝ်းဢမ်ႇသွၼ်လႆႈၼႆ မိူဝ်းၼႃႈမႃး ၶဝ်ၸၢင်ႈပေႉၵိၼ်ဢူႈမႄႈ ၶဝ်ၸၢင်ႈပဵၼ်ၵူၼ်း ဢမ်ႇမီးၵၢၼ်ၸုၵ်းမၼ်ႈယူႇၼႂ်းတူင်ႇဝူင်းၵူၼ်း ဢၼ်ၼႆႉလီၵူဝ်ၼႃႇ ဢၼ်ၼႆႉလီၵူဝ် ဢၼ်ၼႆႉတူဝ်ထူပ်းၵၼ်ယူႇယဝ်ႉၶႃႈၼႃႇ။ လုၵ်ႈဢွၼ်ႇၵၢပ်ႈမိူဝ်ႈလဵဝ် တိတ်းၵဵမ်း ၵိၼ်ၶဝ်ႈၽၵ်းထူဝ်ႇၼဝ်ႈ ၵိၼ်ၵႅင်ၽၵ်း ၵိၼ်သင်ၵေႃႈဢမ်ႇမေႃ မေႃၵဵပ်းတူဝ်ယူႇႁင်းၵူၺ်း ဢမ်ႇဢွၵ်ႇတူင်ႇဝူင်းၵူၼ်းၼႃႇ ဢမ်ႇၶႂ်ႈၶတ်းၸႂ်ႁဵၼ်းလိၵ်ႈ ဢၼ်ၼႆႉလီၵူဝ်ၼႆၶႃႈၼႃႇ။ ပေႃးဝႃႈထူပ်းယူႇႁၼ်ယူႇ ၽႂ်ၵေႃႈလီၼႃႇ သူင်ႇၶလိပ်ႉၼႆႉဢွၵ်ႇၵႂႃႇ ႁႂ်ႈပဵၼ်သဵၼ်ႈတၢင်းလွၵ်းလၢႆး တႃႇတေၸၼ်ၸုင်ၼႃႇ ၵႄႈၶႆတီႈဢူႈမႄႈ ယႃႇပေၸႂ်ႉငိုၼ်းလဵင်ႉလုၵ်ႈ ႁႂ်ႈၸႂ်ႉတၢင်းၶဵမ်ႈငူတ်ႈ မိူၼ်ၸိူင်ႉမိူဝ်ႈႁဝ်းၵၢပ်ႈဢွၼ်ႇ ဢူႈမႄႈပေႃႉတီႁဝ်း သွၼ်ႁဝ်းႁဵတ်းၼႃႇ ဢွၼ်ႁူဝ်ႁဝ်းႁဵတ်း ဢၼ်ၼႆႉပဵၼ်ဢၼ်ၽြႃးပဵၼ်ၸဝ်ႈသွၼ်ဝႆႉၼႆၶႃႈၼႃႇ။ မိူဝ်ႈၼႆႉ ပေႃးႁၼ်ထိုင်ၶႅမ်ႉလီၸိူင်ႉႁိုဝ်ၼႆၵေႃႈ သျႄးဢွၵ်ႇပၼ်ၼမ်ၼမ်ၼေႃႈ။ မိူဝ်းၼႃႈ ၶၢဝ်ႇၶလိပ်ႉဢၼ်လီလီ ၶႃႈတေဢဝ်မႃးတၢင်ႇဝႆႉၼႆထႅင်ႈၶႃႈ။ မႂ်ႇသုင်ၶႃႈ။